ဢေႃႈၼေႃႈ။ ဢွၼ်တၢင်းသုတ်း ယွၼ်းတူင်ႉတၵ်ႉၶေႃႈၵႂၢမ်း မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးထူပ်းၺႃးၶႃႈႁဝ်း ၼႂ်းလၢႆးၵၢၼ် တႆးမူဝ်ႇတႄႇ ၶျႅၼ်ႇၼႄႇ ၼႆၶႃႈၼေႃႈ။ မိူဝ်ႈၼႆႉ ႁဝ်းတေမႃးႁဵတ်းၵႆႇယၢင်ႈၼႂ်းပုင်းၼႆၶႃႈ။ ဝၢဝ်း တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၸၢႆးမွင်ႇၵပ်း ၼွင်ႉၶမ်းဢိင်ၵေႃႈ ဢမ်ႇလႆႈမႃးႁူမ်ႈလၢႆးၵၢၼ်ၸွမ်းႁဝ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်တိတ်းငၢၼ်းတိတ်းၵၢၼ်ဝႆႉၼႆၶႃႈၼေႃႈ။ ဢူဝ်ႇၶေႇ ၵေႃႈတေမီးပီႈၸၢႆးမူးၶႃႈ။ ၶႃႈ မႂ်ႇသုင်ၶႃႈ။ ၵေႃႈတေမီးပီႈၸၢႆးမူး တွၼ်ႈတႃႇတေမႃးႁဵတ်းၵႆႇယၢင်ႈၼႂ်းပုင်းၸွမ်းၶႃႈႁဝ်း မိူဝ်ႈၼႆႉၼႆၶႃႈၼေႃႈ။ ဢူဝ်ႇၶေႇ မၼ်းတေပဵၼ်ၸိူင်ႉႁိုဝ် မိူဝ်ႈၼႆႉ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ႁဝ်းၵေႃႈလႆႈသႂ်ႇၾႆးဝႆႉယဝ်ႉၼႆၶႃႈ။ ဢေႃႈၶႃႈ မႃးတူၺ်းၸွမ်းၵၼ်ၶႃႈ။ လဵဝ်ၼႆႉ ၾႆးႁဝ်းၵေႃႈ လႆႈသႂ်ႇဝႆႉၼႂ်းပုင်းဢၼ်ၼႆႉၶႃႈၼေႃႈ။ လႄႈ ႁဝ်းတေမႃးပၼ်ၵၼ်ဢဝ်ၵႆႇသႂ်ႇၼႆၶႃႈ။ တွၼ်ႈတႃႇၵႆႇႁဝ်းမိူဝ်ႈၼႆႉၵေႃႈ လႆႈမၵ်းၽိတ်ႉၼႃႇ မၵ်းၵိူဝ် မၵ်းၵိရိယၢင်ႇဝႆႉၼႆၶႃႈၼေႃႈ။ တႄႇမိူဝ်ႈၸဝ်ႉဢဝ်ၼႆၶႃႈၼေႃႈ မွၵ်ႈ 3-4 ၸူဝ်ႈမူင်းဢဝ်ၼႆၶႃႈ။ ဝၢဝ်း ၼႂ်းၶိူင်ႈမၵ်းၵိရိယၢင်ႇၵေႃႈ တေမီးလၢႆလၢႆမဵဝ်းၼႆၶႃႈၼေႃႈ။ တေမီးၽိတ်ႉ မီးၵိူဝ် မီးၶႃးႁွမ် မီးၽၵ်းၶီႈ ၸိူဝ်းၼႆႉၶႃႈၼေႃႈ။ ၵေႃႈႁဝ်းၵေႃႈလႆႈတႃးၵႆႇ ယဝ်ႉၵေႃႈဢဝ်သႂ်ႇတၢင်းၼႂ်းၼႆၶႃႈ။ မႃးတူၺ်းၸွမ်းၵၼ်ၶႃႈ။ ႁဝ်းတေဢဝ်သႂ်ႇၼႂ်းပုင်း။ ဢေႃႈၶႃႈ ၵႆႇႁဝ်းၵေႃႈ လႆႈသႂ်ႇဝႆႉၼႂ်းပုင်းယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းတေမႃးဢူပ်းဝႆႉၼႆၶႃႈၼေႃႈ။ ဢူဝ်ႇၶေႇ တွၼ်ႈတႃႇႁဝ်းဢူပ်းၵႆႇဝႆႉၵေႃႈ ႁဝ်းတေဢူပ်းဝႆႉမွၵ်ႈ 30 ထိုင် 40 ၼႃးထီးၼႆၶႃႈၼေႃႈ။ ဝၢဝ်း တႄႇႁဝ်းၵေႃႈ ၵႆႉၵႆႉမႃးတူၺ်းၼႆၶႃႈ။ ၵူဝ်ၵႆႇႁဝ်းမႆႈၼႆၶႃႈ။ ဢေႃႈၶႃႈ မိူဝ်ႈၶၢဝ်းယၢမ်းႁဝ်းတိုၵ်ႉပႂ်ႉၵႆႇၶႃႈၼေႃႈ၊ ၵႆႇႁဝ်းၵေႃႈပႆႇသုၵ်းၼႆၶႃႈၼေႃႈ။ ၶႃႈလႆႈဝဵတ်းမႃးၼိုင်ႈလင်ၶႃႈၼေႃႈ၊ ၵေႃႈတေလွင်းၵႂႃႇဝဵတ်းပႃတူၺ်းၶႃႈၼေႃႈ။ ပေႃးႁဝ်းလႆႈပႃၵေႃႈ ႁဝ်းတေမႃးၵိၼ်ၵပ်းၵႆႇၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၵေႃႈ လွင်းၵႂႃႇတူၺ်းၼႆၶႃႈၼေႃႈ။ ၶႃႈ မိူဝ်ႈလဵဝ်ႁဝ်းၵေႃႈလူင်းမႃးၼႆၶႃႈၼေႃႈ၊ ႁဝ်းတေမႃးဝဵတ်းပႃၶႃႈၼေႃႈ၊ ၵေႃႈတေမီးပီႈယွႆးၵပ်းပီႈမူးၼႆၶႃႈ လႆႈဢဝ်ဝဵတ်းမႃး တေမႃးဝဵတ်းပႃၸွမ်းမိူဝ်ႈၼႆႉ။ ဢူဝ်ႇၶေႇ။ ၵေႃႈၶၢဝ်းၼႆႉပဵၼ်ၶၢဝ်းမႆႈၼႆၶႃႈၼေႃႈ၊ ၵေႃႈၼမ်ႉႁႅင်ႈၼႆၶႃႈ။ မိူဝ်ႈၵွၼ်ႇၼႆႉ ၼမ်ႉၼႆႉထိုင်ၸွမ်းၽင်ႇပုၼ်ႉၼႆၶႃႈၼေႃႈ၊ ၵေႃႈပဵၼ်ၼမ်ႉသဵင်ႈၼႆၶႃႈ။ ၵေႃႈမိူဝ်ႈလဵဝ်ၼႆႉ ၼမ်ႉႁႅင်ႈၼႆၶႃႈၼေႃႈ၊ ၵေႃႈ ၸွမ်းၸိူဝ်းၼႆႉၵေႃႈ တေမီးပီႈၼွင်ႉၶဝ် ၵေႃႈမႃးဝဵတ်းပႃၼႆၶႃႈၼေႃႈ။ ဢူဝ်ႇၶေႇ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းတေမႃးလွင်းဝဵတ်းပႃတူၺ်းၼႆၶႃႈၼေႃႈ။ ၵေႃႈ ၸိုဝ်ႈၵေႃႈ တေပဵၼ်ဢႃႁၢၼ်ၼႆၶႃႈၼေႃႈ။ ၵေႃႈလွင်းဝဵတ်းတူၺ်းၼႆၶႃႈၼေႃႈ ဝႃႈတေပဵၼ်ၸိူင်ႉၼႆၼႆၶႃႈ။ ၵမ်းၼႆႉ ပူၼ်ႉၵႂႃႇ 40 ၼႃးထီးၼႆၶႃႈၼေႃႈ။ ၵႆႇႁဝ်းၵေႃႈ သုၵ်းၶႅမ်ႉလီယဝ်ႉၶႃႈၼေႃႈ။ ၵမ်းၼႆႉ ႁဝ်းတေမႃးဢဝ်ၵႆႇၵႂႃႇၵိၼ်ၸွမ်းၵၼ်ၶႃႈ။ ဢူဝ်ႇၶေႇ။ ႁႂ်ႈလိူတ်ႇဝႆႉၶႃႈၼေႃႈ၊ ႁႂ်ႈလိူတ်ႇဝႆႉ ႁဵတ်းႁိုဝ်ဢွၵ်ႇၼႆႉ။ မႃးတူၺ်းၸွမ်းၵၼ်ၶႃႈ။ ဢူဝ်ႇၶေႇ။ ၼႆႉၶႃႈၼေႃႈ၊ ၵႆႇႁဝ်းၵေႃႈ သုၵ်းလီယဝ်ႉၼႆၶႃႈၼေႃႈ။ ဢၼ်ၼႆႉ သုၵ်းတႄႉၶႃႈ။ ၶႅမ်ႉလီၼႃႇၶႃႈၼႆႉ။ ႁဝ်းယၢင်ႈပဵၼ်တူဝ်ၼႆၶႃႈၼေႃႈ။ ၶႅမ်ႉၼႃႇၶႃႈ။ ၵမ်းၼႆႉ ႁဝ်းတေမႃးပၢတ်ႇၵိၼ်ၵႆႇၸွမ်းၵၼ်ၶႃႈၼေႃႈ။ ဢူဝ်ႇၶေႇ။ ၵႆႇယၢင်ႈၼႂ်းပုင်းၶႃႈ တီႈၶိူၼ်ႇမႃးလၢၼ်ႉၶႃႈ မိူဝ်ႈၼႆႉ ၶႅမ်ႉၼႃႇၶႃႈ။ ဝၢဝ်း။ ၶႅမ်ႉတႄႉတႄႉ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် ၵျိူၵ်ႈၸႂ်ၶလိပ်ႉဝီႇတီႇဢူဝ်ႇၼႆႉၵေႃႈ ယႃႇပေလိုမ်းတဵၵ်းလၢႆႉ တဵၵ်းသျႄးပၼ်ၶႃႈၶဝ်ၼႆၶႃႈၼေႃႈ။ ဢူဝ်ႇၶေႇ။ သင်ဝႃႈတူၺ်းတၢင်းယူႇထုပ်ႉၼႆၵေႃႈ ယႃႇပေလိုမ်းတဵၵ်းသပ်ႉသၶရၢႆႉပၼ်တၢင်းတႂ်ႈၼႆၶႃႈ။ ၵေႃႈၼႂ်းလၢႆးၵၢၼ်တႆးမူဝ်ႇတႄႇလ်ၶျႅၼ်ႇၼႄႇႁဝ်း ဝၼ်းမိူဝ်ႈၼႆႉၵေႃႈ တေယွၼ်းၵႂႃႇၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။